ၼႆႉပဵၼ်ယၢမ်းပွၵ်ႈၵၢၼ်ပွၵ်ႈမႃးၶႃႈၼေႃႈ၊ ပွၵ်ႈမႃးၸွမ်းတၢင်းႁႂ်ႈထႆႇၼႄ ႁိူၼ်းပိူၼ်ႈမိူၼ်ၸိူင်ႉႁိုဝ်ၼႆ ပႂ်ႉတူၺ်းၶႃႈ။ ၼႆႉပဵၼ်ၶၢဝ်းယၢမ်းၵၢင်ဝၼ်းၶႃႈၼေႃႈ၊ တေႃႈလဵဝ်ပွၵ်ႈလူင်းၵၢၼ်ၶႃႈ။ ဢၼ်ၶႃႈထႆႇဝႆႉၼႆႉ တေႃႈလဵဝ်လႆႈတၢင်ႇဝႆႉၼႂ်း ယူႇထုပ်ႉ ၵေႃႈ ၾဵတ်ႉသ်ပုၵ်ႉ ၸိူဝ်းတၢင်ႇ ထႆႇၼႄပီႈၼွင်ႉၶဝ် ႁဝ်းၶႂ်ႈဢၼ်ဝဵင်းတူႇပၢႆးၼႆႉၶႃႈၼေႃႈ။ ဢၼ်ၶမ်ႈဝႃးဢၼ်ႁဝ်းၵႂႃႇၼၼ်ႉ ၼၼ်ႉပဵၼ်တူႇပၢႆးၶႃႈ ၼၼ်ႉတူႇပၢႆး ဢၼ်ၼၼ်ႉ တီႈႁိူၼ်းသုင်သုင်လူင် ပိူၼ်ႈၼႄ ပျႃးၼႄၾႆး ဢၼ်မၢပ်ႇၽိုဝ်ႈမၢပ်ႇၽိုဝ်ႈလူင် ၶိုၵ်ႉၶိုၵ်ႉထူၼ်ႈထူၼ်ႈၼၼ်ႉ ႁဝ်းၵႂႃႇၶမ်ႈဝႃးၶႃႈ။ တၢင်းၼႆႉပဵၼ်ထႅင်ႈတၢင်းၼႃႇ။ ၵွၵ်ႇၼမ်ႉၶဝ်ဝႃႈၼႆ။ I'm going to upload it on my YouTube channel. ၼေႃႈ ဝဵင်းမၼ်းၼေႃႈ။ တၢင်းလင် ပႂ်ႉတူၺ်းၶႃႈ ပႂ်ႉတူၺ်းၶႃႈ တေယၢၵ်ႈၼႄထႅင်ႈၼမ်ၼမ်။ သဵင်မၼ်းတေဢမ်ႇပေႃးငိၼ်းလီ ၶွင်မၼ်းငိၼ်း လႆႈပႃးမႅၵ်ႉမႃးၼႆႉ လႆႈပႃးမႅၵ်ႉမႃး။ ၵႃးၵေႃႈတူင်ႉၼေႃႈ ဢမ်ႇႁၼ်လီၵၼ်ယူႇၼႆႉ။ ၼႆႉၽၵ်းတူၼႃႇ။ ၼေႃႈ။ ၼႆႉပဵၼ်တီႈၶမ်ႈဝႃးၶႃႈၼႆႉၼေႃႈ။ တေႃႈလဵဝ်ၼႆႉ ၶႃႈယူႇဝႆႉၼိူဝ်ၵႃး ၼိူဝ်ၵႃးၼႆႉ ပွၵ်ႈၵၢၼ်လူင်းမႃး ယၢၵ်ႈထႆႇၼႄၵၼ်။ ပေႃးၵၢင်ၶမ်ႈၼၼ်ႉ ၵႅၼ်ႇႁၢင်ႈလီၵွၼ်ႇၶႃႈ။ ၸွမ်းၸိူင်ႉၼႆ ပေႃးႁဝ်းတေမီးၾႆးမၢပ်ႇၽိုဝ်ႈ မၢပ်ႇၽိုဝ်ႈ မိူၼ်ၼင်ႇတီႈသႂ်ႇတၢင်းၼၼ်ႉ တေမီးၾႆးမၢပ်ႇၽိုဝ်ႈတၢင်းၼၼ်ႉၶႃႈ။ ၸွမ်းၶႃးၼၼ်ႉ ၾႆးလႅၼ်ႈၵၼ်လႅၼ်ႈလူင်း။ ပေႃးၵၢင်ၶမ်ႈ ပေႃးၾႆးပွႆႇၾႆးၼႆ မၼ်းတေၶိုၵ်ႉထူၼ်ႈ။ Sorry. ပဵၼ်တၢင်းလင်ၶႃႈၼေႃႈ။ ဢူဝ်ႈ ႁၢင်ႈလီထူၼ်ႈၼႃႇ။ ၶွင်ထႆး ဢမ်ႇပေႃးၶိုၵ်ႉယဝ်ႉ။ ဢၼ်ၼႆႉ ထႅၵ်ႉသီႇ တူႇပၢႆးၶႃႈၼႃႇ မိူၼ်ၼၼ်မူတ်းၶႃႈၼေႃႈ။ မၼ်းပေႃးပိူင်ႈၵၼ်။ ပေႃးထႅၵ်ႉသီႇ တူႇပၢႆးၼႆႉ ပိူၼ်ႈႁီႉဢဝ်ၵႃးၼႆႉ ပိူၼ်ႈဢဝ် ပိူၼ်ႈပေႃးတေၵႂႃႇၼႆႉ ပိူၼ်ႈတဵၵ်းဝႆႉ ပိူၼ်ႈဢဝ်မီႇတႃႇမႃးၼေႃႈ။ ဢဝ်ႁိူၼ်းမၼ်းၶိုၵ်ႉ ႁိူၼ်းတႅၵ်ႇယႂ်ႇတူၵ်းလူၼ်ႉမႃး။ တူႇပၢႆးၼႆႉ ၾူၼ်တူၵ်းၶႃႈၼေႃႈ ၾူၼ်တူၵ်း။ ယဝ်ႉမၼ်း ၶိူင်ႈမၼ်းမီးလူမ်းလႅင်ႉလူင်းၶႃႈ။